ၵွင်းဢၼ်တၢင်းသုတ်း ၼႂ်းသႃႇသၼႃႇပုတ်ႉထၸဝ်ႈ ၸဝ်ႈယသေႉ သတ်ႉၸေႇယမုၼိ ၶဝ်ႈၵႂႃႇတွင်ႈထၢမ် ၵႃႈတီႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ ထၢမ်ၵႂႃႇဢွၼ်တၢင်းဝႃႈ ၸဝ်ႈပဵၼ် ၸဝ်ႈယသေႉ သတ်ႉၸေႇယမုၼိ ပဵၼ်ၶူးသွၼ် ၸဝ်ႈမႁႃႇမွၵ်ႉၵလႃႇ လႄႈ ၸဝ်ႈသႃႇရိပုတ်ႉတရႃႇ။ ၸဝ်ႈယသေႉ သတ်ႉၸေႇယမုၼိၵေႃႈ ၸွင်ႇဢၢမ်းဢေႃးဝႃႈ ၸဝ်ႈႁူႉလႆႈၸိူင်ႉႁိုဝ်။ ၸဵမ်မိူဝ်ႈလုၵ်ႈၸၢႆးၶႃႈ မႃးၶိုၼ်ႈပဵၼ်ၸဝ်ႈရႁၢၼ်းၼၼ်ႉ တူဝ်ၵဝ်ၶႃႈ တိုၵ်ႉမီးၶေႃႈထၢမ်တင်းၼမ်ယူႇ၊ ၸွင်ႇၸဝ်ႈတွပ်ႇပၼ်ၶႃႈလႆႈႁႃႉ။ ၽြႃးပဵၼ်ၸဝ်ႈတွပ်ႇဝႃႈ လႆႈဢိူဝ်ႈ။ ယသေႉ သတ်ႉၸေႇယမုၼိ ၶိုၼ်းထၢမ်ထႅင်ႈဝႃႈ ၸဝ်ႈသွၼ်ပၼ်လၵ်းၵၢၼ်သင်လၢႆလၢႆ ၵူၺ်းၵႃႈ ပုၼ်ႈတႃႇသုၼ်ႇတူဝ်ၵဝ်ၶႃႈတႄႉ ၶႃႈဢမ်ႇယုမ်ႇၼႂ်းလၵ်းၵၢၼ်ဢၼ်လႂ်သေဢၼ်။ ၽြႃးပဵၼ်ၸဝ်ႈ ၶိုၼ်းတွပ်ႇထႅင်ႈဝႃႈ ၸဝ်ႈၵဝ်ႇယုမ်ႇယူႇႁႃႉဝႃႈ ၸဝ်ႈၵဝ်ႇဢမ်ႇယုမ်ႇယမ်ၼႂ်းလၵ်းၵၢၼ်ဢၼ်လႂ်သေဢၼ်။ ၸဝ်ႈၵဝ်ႇယုမ်ႇယမ်ဝႃႈ ၸဝ်ႈၵဝ်ႇပဵၼ်ၵူၼ်းဢၼ်ဢမ်ႇယုမ်ႇယမ်ၼႂ်းလၵ်းၵၢၼ် ၼၼ်ႉပဵၼ်ၶေႃႈၵႂၢမ်းဢၼ်ၽိတ်းပိူင်ႈၵူၺ်းဢိူဝ်ႈ။ ၸဝ်ႈယသေႉ သတ်ႉၸေႇယမုၼိ ၶိုၼ်းတွပ်ႇထႅင်ႈဝႃႈ မၼ်းပဵၼ်ၶေႃႈၵႂၢမ်းဢၼ်ပိၼ်ႇပၢႆႇၵူၺ်း။ ၽြႃးပဵၼ်ၸဝ်ႈၵေႃႈ လႆႈတွပ်ႇဝႃႈ မၼ်းဢမ်ႇၸႂ်ႈ၊ မၼ်းပဵၼ်လၢႆးလႅၼ်ၸႂ်ၸဝ်ႈၵဝ်ႇ။ ယသေႉ သတ်ႉၸေႇယမုၼိ ၶႃႈဢမ်ႇထၢမ်လွင်ႈယုမ်ႇယမ်ၵဝ်ၶႃႈဝႃႈ ယုမ်ႇႁိုဝ်ဢမ်ႇယုမ်ႇ၊ ၶႃႈထၢမ်ဝႃႈ လၵ်းၵၢၼ်ၶွင်ၸဝ်ႈပဵၼ်ဢီႈသင်။ ၽြႃးပဵၼ်ၸဝ်ႈ ၶိုၼ်းတွပ်ႇဝႃႈ မိူဝ်ႈလႂ်ၵေႃႈယဝ်ႉ တီႈၵူၼ်းႁဝ်း ယိပ်းၵမ်ၼိူဝ်လၵ်းၵၢၼ် ၶဝ်ႈၼႂ်းၸၢတ်ႈပၢၼ်လႄႈ မိူဝ်ႈလႂ်ပေႃးၼၼ် မၼ်းတေသုမ်းလွင်ႈလွတ်ႈလႅဝ်း။ ၶဝ်တေယဵၼ်းပဵၼ်ၵူၼ်းဢၼ်ယိပ်းၵမ်၊ ၶဝ်တေဝူၼ်ႉဝႃႈ လၵ်းၵၢၼ်ၶွင်ၶဝ်ၼၼ်ႉ မၢၼ်ႇမႅၼ်ႈၵူႈလွင်ႈ၊ ယဝ်ႉၵေႃႈ လွင်ႈယုမ်ႇယမ်တူဝ်ၵဝ်ႇၼၼ်ႉၸႂ်ႈ၊ ဢၼ်ၵိုတ်းၼၼ်ႉဢမ်ႇၸႂ်ႈ။ လွင်ႈတႄႉယဝ်ႉၵေႃႈ မိူဝ်ႈႁဝ်းသုမ်းလွင်ႈလွတ်ႈလႅဝ်း လွင်ႈထၢင်ႇႁၢင်ႈ ၼႂ်းတၢင်းဝူၼ်ႉယဝ်ႉ ႁဝ်းၵေႃႈတေယိပ်းၵမ်ဝႆႉတၢင်းဝူၼ်ႉဢၼ်လဵဝ်။ ၵူၼ်းႁဝ်းတေတုၵ်ႉၶလိူဝ်ၼႆႉထႅင်ႈ၊ ပဵၼ်တီႈတေႇၵၼ် တိုၵ်းတေႃးၵၼ် ဢမ်ႇယုမ်ႇယမ် ၽိတ်းၽႅၵ်ႇလႄႈ ႁၼ်ထိုင်ပိူင်ႈၵၼ်။ လွင်ႈယုမ်ႇယမ်ဢၼ်လႂ်သေလွင်ႈလွင်ႈၼၼ်ႉ ပႅတ်ႉသမ်ႉဝႃႈ ထိုင်တေယုမ်ႇဝႃႈဢမ်ႇယုမ်ႇၵေႃႈ ႁဵတ်းႁႂ်ႈႁဝ်းတိတ်းၸပ်းဝႆႉ။ လွင်ႈတိတ်းၸပ်းတၢင်းဝူၼ်ႉ ပဵၼ်လွင်ႈၶွင်ႈၶမ်ယႂ်ႇသုတ်း တႃႇတေၶိုၼ်ႈယႂ်ႇတၢင်းၽၢႆႇဝိၺိၺ်ႇ။ ပေႃးႁဝ်းၶမ်ယူႇၼႂ်းၼၼ်ႉ ၽၵ်းတူတၢင်းႁူႉဢၼ်ဢမ်ႇမီးတီႈသုတ်းသဵင်ႈ တေဢမ်ႇပိုတ်ႇ။ ယသေႉ သတ်ႉၸေႇယမုၼိ ၶိုၼ်းထၢမ်ၽြႃးပဵၼ်ၸဝ်ႈထႅင်ႈဝႃႈ ယဝ်ႉပေႃးၼၼ် ၵူၼ်းၸိူဝ်းႁဵတ်းၸွမ်းၶေႃႈသင်ႇသွၼ်ၸဝ်ႈၶဝ်ၼၼ်ႉ ၸွင်ႇတေတူၵ်းၼႂ်းလွၵ်းၼႆႉႁိုဝ်။ ၽြႃးပဵၼ်ၸဝ်ႈ ၶိုၼ်းတွပ်ႇဝႃႈ ၵဝ်ၶႃႈလၢတ်ႈလွင်ႈတူဝ်ထူပ်း တူဝ်ထူပ်းၵဝ်ၶႃႈလႄႈ သဵၼ်ႈတၢင်းၵဝ်ၶႃႈ ၼႆႉဢမ်ႇၸႂ်ႈလၵ်းၵၢၼ် ဢမ်ႇၸႂ်ႈတၢင်းႁူႉ၊ မၼ်းပဵၼ်လွင်ႈတူဝ်ထူပ်းဢဝ်လၢႆလၢႆၵူၺ်း၊ လွင်ႈတူဝ်ထူပ်းဢၼ်မၢၼ်ႇမႅၼ်ႈ။ ယသေႉ သတ်ႉၸေႇယမုၼိ ၶိုၼ်းထၢမ်ထႅင်ႈဝႃႈ ၵူၺ်းၵႃႈ ပေႃးမီးၵူၼ်းဝူၼ်ႉဝႃႈ လၢႆးႁဵတ်းသၢင်ႈၶွင်ၸဝ်ႈ ပဵၼ်လၵ်းၵၢၼ်လႃႇ။ ၽြႃးပဵၼ်ၸဝ်ႈ ၶိုၼ်းတွပ်ႇဝႃႈ သဵၼ်ႈတၢင်းၵဝ်ၶႃႈ ပဵၼ်ၵၢၼ်ႁဵၼ်းႁူႉ ဢၼ်ဢမ်ႇၸၢင်ႈယိပ်းၵမ်လႆႈ။ တၢင်းႁူႉၵဝ်ၶႃႈ မိူၼ်ႁိူဝ်းလမ်းၼိုင်ႈ မီးဝႆႉၸႂ်ႉတႃႇၶၢမ်ႈမႄႈၼမ်ႉပွၵ်ႈလဵဝ်ၵူၺ်း။ ဝၢႆးသေၶၢမ်ႈယဝ်ႉ ဢမ်ႇလူဝ်ႇမႅၵ်ႇႁိူဝ်းဢဝ်ဝႆႉၼိူဝ်ႁူဝ်ၵႂႃႇထႅင်ႈ ၸႂ်ႈႁိုဝ်ဢမ်ႇ။ လူမ်းၸႂ်ႁဝ်းၼႆႉ မီးသၢမ်မဵဝ်း ဢၼ်ပဵၼ်တၢင်းသိူဝ်း တၢင်းတုၵ်ႉ လႄႈ ဝၢင်းဝႆႉလၢႆလၢႆ။ တင်းသၢမ်မဵဝ်းၼႆႉ မီးဝႆႉၼႂ်းတူဝ်လႄႈ ၼႂ်းၸႂ်ၵူၼ်းႁဝ်း။ လူမ်းၸႂ်ၵေႃႈ ပဵၼ်မိူၼ်မွၵ်ႇၵုမ်ႇ ဢမ်ႇႁိုင်မၼ်းၵေႃႈတေႁၢႆၵႂႃႇ။ သေမိူဝ်ႈၼၼ်ႉ ၸွင်ႇၵိုတ်းယိုတ်းလွင်ႈႁူႉတူဝ်ႁဝ်းၸူဝ်ႈၵႅပ်ႉၼၼ်ႉယဝ်ႉ။ ဢမ်ႇႁိုင်သင် မၼ်းတေႁၢႆၵႂႃႇ။ ႁဝ်းတေလႆႈလွင်ႈလိုၵ်ႉလမ်ႇ လွင်ႈႁပ်ႉႁူႉၸိူဝ်းၼႆႉဢွၼ်တၢင်း။ ႁဝ်းတေလႆႈပွင်ႇၸႂ်မၼ်း ႁူႉၸၵ်းမၼ်း ႁူႉဝႃႈမၼ်းလုၵ်ႉတီႈလႂ်မႃး။ သိူဝ်းၵေႃႈလီ တုၵ်ႉၵေႃႈလီ တူၺ်းငဝ်ႈႁၢၵ်ႈမၼ်းလႄႈ ပေႃးႁႃႁၼ်ငဝ်ႈႁၢၵ်ႈမၼ်းယဝ်ႉ ပဝ်ႇဝႆႉ မၼ်းပဝ်ႇဝႆႉ မိူၼ်တွင်ႉၾႃႉ မၼ်းပဝ်ႇဝႆႉ ၵူၺ်းလႆႈႁွပ်ႇ ဢုမ်ႈၵူႈလွင်ႈဢဝ်ဝႆႉတၢင်းၼႂ်း။ ယသေႉ သတ်ႉၸေႇယမုၼိ မိူၼ်ၵၼ်တင်းၽႃႈၽိုၼ်ၼိုင်ႈ။ လႄႈ ၽြႃးပဵၼ်ၸဝ်ႈၶိုၼ်းတွပ်ႇဝႃႈ ၸဝ်ႈတေလႆႈၽိုၵ်းဢဝ်။ မိူဝ်ႈၽိုၵ်းယဝ်ႉ ၸဝ်ႈတေလႆႈထူပ်းလွႆးလွႆးဝႃႈ မွၵ်ႇၵုမ်ႈမၼ်းတေသုင်ၶိုၼ်ႈၵႂႃႇ။ လွင်ႈၵတ်းယဵၼ်ဢၼ်ၸႅတ်ႈၸၢင်ႇၼႂ်းတူဝ်ၶွင်ႁဝ်းၵေႃႈ ပဵၼ်မိူၼ်ထဝႃႇယ။ ၸဝ်ႈတေလႆႈလူင်းလိုၵ်ႉၵႂႃႇထႅင်ႈ လႄႈ ထူပ်းဝႃႈ တူဝ်ၸဝ်ႈၵဝ်ႇလႆႈပႆတၢင်းၽိတ်း လႄႈ လွင်ႈဢၼ်ၼဝ်ႈလၢၼ်ႈ။ ၸဝ်ႈတေဝူၼ်ႉဝႃႈ မၼ်းႁဵတ်းႁၢႆႉဢမ်ႇလႆႈ။ လွင်ႈဢမ်ႇႁူႉၼႆႉ ပဵၼ်ငဝ်ႈႁၢၵ်ႈလွင်ႈႁၢႆႉတင်းမူတ်း။ တႃႇလဵဝ် ၵဝ်ၶႃႈလၢတ်ႈလွင်ႈသမႃႇထိၵူၺ်း။ သမႃႇထိ ယႃႉပႅတ်ႈလွင်ႈဢမ်ႇႁူႉ ၼႆႉဢမ်ႇၸႂ်ႈဝႃႈ ဢဝ်လွင်ႈယုမ်ႇယမ်သေ ယႃႉပႅတ်ႈ၊ ဢမ်ႇၼၼ် ဢမ်ႇၸွမ်းလူၺ်ႈ ဢမ်ႇသုင်းဢႃႇႁႃႇရ ဢမ်ႇႁပ်ႉၶိူင်ႈၶူဝ်းၶွင်တၢင်းလူႇသင်။ လွင်ႈၸဝ်ႈလပ်းမႃးႁိုင်ယဝ်ႉ သတ်ႉၸေႇယ တိုၼ်ႇလႆႈယဝ်ႉ တေလႆႈဝူၼ်ႉထိုင်တူဝ်ၵဝ်ႇ။ ယဝ်ႉသေ သတ်ႉၸေႇယ ၶိုၼ်းတွပ်ႇထၢမ်ထႅင်ႈဝႃႈ ၸဝ်ႈပဵၼ်မိူၼ်မၢၼ်ႇၸမ်ႈ ဝၢႆးသေၶႃႈတူၺ်းၸဝ်ႈ ပဵၼ်ပွၵ်ႈဢွၼ်တၢင်းသုတ်းယဝ်ႉ ၶႃႈၵေႃႈလႆႈႁၼ်လွင်ႈမၢၼ်ႇမႅၼ်ႈမိူဝ်ႈလဵဝ်။ ၶႃႈတေဢမ်ႇယူႇမိူၼ်မိူဝ်ႈလပ်းသိင်ႇထႅင်ႈယဝ်ႉ။ ၶႃႈတေဢမ်ႇယူႇမိူဝ်ႈလပ်းသိင်ႇထႅင်ႈယဝ်ႉ။ ၶႃႈၶႅၼ်းတေႃႈႁပ်ႉဢဝ်ၶႃႈ ပဵၼ်တပႄးၸဝ်ႈႁဝ်းသေၵမ်းတီႈၶႃႈ။ ၶႃႈမႃးၽႅဝ်တီႈသဝ်းၽြႃးပဵၼ်ၸဝ်ႈယဝ်ႉ။ ၶႃႈလႆႈႁွတ်ႈထိုင်တီႈယူႇတၼ်းသဝ်းလွင်ႈမၢၼ်ႇမႅၼ်ႈ တီႈၸဝ်ႈယူႇ။ ၶႃႈလႆႈႁွတ်ႈၽႅဝ်တီႈပိုင်ႈဢိင်ၽြႃးပဵၼ်ၸဝ်ႈႁဝ်းယဝ်ႉ။